မီးၶေႃႈပူင်ႁႂ်ႈၵူၼ်းၽၢၼ် ၵူၼ်းထဝ်ႈ လႄႈ ၵူၼ်းၸပ်းတၢင်းပဵၼ် ႁႂ်ႈၶၢႆႉၵႂႃႇယူႇတီႈမိူင်းမႂ်ႇ သဵင်ႈသဵင်ႈမူတ်းမူတ်း ဝႃႈၼင်ႇၼႆယဝ်ႉ။ ၼႂ်းၶၢဝ်းတၢင်း 2 ဝၼ်း။ သိုၼ်းသမ်ႉဝႃႈၼၼ်ၼၼ်ႉ။ သမ်ႉဝႃႈၼၼ်ၼၼ်ႉမႃး ဢီႈသင်။ ၵွပ်ႈၼႆ ပဵၼ်ၽွၼ်းလီတႃႇသူၵူႈၵေႃႉလႄႈ ၵွပ်ႈၼႆ ၶုၼ်ႁေႃၶမ်းၶႂ်ႈႁႂ်ႈသူၽွမ်ႉသဵင်ပဵင်းပၢၵ်ႇၵၼ်သေ ႁဵတ်းၸွမ်းၼင်ႇၶေႃႈပူင် ယႃႇႁႂ်ႈလႆႈဢဝ်ဢဵၼ်ႁႅင်းသေ တဵၵ်းငႅၼ်းၵၼ်ၼႆယဝ်ႉ။ ၸိုင်သမ်ႉဝႃႈၼၼ်ၼၼ်ႉမႃး။ ႁဵတ်းသင်လႄႈ ၶဝ်ဝႃႈၼၼ်လႃႇၼၼ်ႉၼႃႇ။ ပွင်ႇၸႂ်။ တီႈတႄႉမၼ်း မီးလွင်ႈႁၼ်ပုၼ်ႈသုၼ်ႇတူဝ်ယူႇၽၢႆႇလင်။ ဢၼ်ႁဵတ်းၵႅင်ႈမီးမဵတ်ႉတႃႇလူင်ပွၵ်ႈၼႆႉ ပေႃးသူဢွၵ်ႇၵႂႃႇတီႈၼႆႈယဝ်ႉ သူတေလႆႈၺႃးပိူၼ်ႈၽင်လိပ်းပႅတ်ႈၵွၼ်ႇဢိူဝ်ႈၼႆ။ ၸၢႆးၵေႃႉၵေႃႈ တေဢမ်ႇလႆႈပွၵ်ႈမႃးၶိုၼ်းတီႈၼႆႈထႅင်ႈယဝ်ႉဝႃႈ။ လွင်ႈတင်းမူတ်းၼႆႉ ပဵၼ်ယွၼ်ႉၸဝ်ႈၸၢႆးသိတ်ႉထၢတ်ႈဢိူဝ်ႈၼႆ ၸွင်ႇသူႁူႉႁိုဝ်။ ၸုမ်းၶဝ်ၼႆႉ ၶဝ်ဢမ်ႇၶႂ်ႈပၼ်ၸဝ်ႈၸၢႆးႁၼ်တၢင်းၶီငဝ်ဢႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် မၼ်းတေပဵၼ်မူႇၼီႇဝႃႈ။ ၸဝ်ႈၸၢႆးၼႆႉတႃႉ မၼ်းယၢၵ်ႇၵိူတ်ႇမႃးလႃႈ ဢမ်ႇလီဝႃႈဢမ်ႇလီဝႃႈ။ ၶဝ်မႃးပိၵ်ႉႁူပိၵ်ႉတႃႁဝ်းသေ တႆႈၽႆးလႅင်းၼႂ်းႁေႃၵႄႈၼႆႉၼႃႇ။ ၸႂ်ႈထႅင်ႈ ၸႂ်ႈထႅင်ႈ။ ၸႂ်ႈ ၸႂ်ႈ ၸႂ်ႈ။ မိူဝ်ႈၼၼ်ႉၵၼ်ဝႃႈ မၼ်းမီးၽုင်းၵမ်ယႂ်ႇဝႃႈၼႆဝႃႈ။ ဝႃႈၼၼ်ႁႃႉ။ ဝၢႆးသေမၼ်းၵိူတ်ႇလႆႈ 7 ဝၼ်းၵူၺ်း မႄႈမၼ်းပေႃးတၢႆဝႃႈၼႆ။ တေႃႈလဵဝ်ၼႆႉသမ်ႉ မၼ်းတေလိုပ်ႈၵူၼ်းမိူင်းဢွၵ်ႇၵပိလဝတ်ႉထႅင်ႈ။ ၸိူင်ႉၼႆတႄႉ မၼ်းဢမ်ႇၸႂ်ႈၽူႈမီးၽုင်းၵမ်ယႂ်ႇယဝ်ႉ ဢမ်ႇၸႂ်ႈႁႃႉ။ ၸႂ်ႈ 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 ၸႂ်ႈ။ ၸွႆႈႁၢမ်ႈၶုၼ်ႁေႃၶမ်းဢိတ်းလႃႈ ၵေႃးတမိ။ ပေႃႈၸၢင်ႈပဵၼ်ၵူၼ်းတႃဝွတ်ႇ ၵွပ်ႈႁၵ်ႉလုၵ်ႈလၢင်းဝႃႈ ၵဝ်ယၢမ်ႈငိၼ်းမႃး။ ၼႆႉပဵၼ်လွင်ႈႁူႉၶၢႆႉၶုၼ်ႁေႃၶမ်းပွၵ်ႈဢွၼ်တၢင်း ဢၼ်တေလႆႈႁၼ်တႂ်ႈၼႃႈတႂ်ႈတႃ။ မီးလွင်ႈဢီႈသင်ၶႃႈလႃႇ ၸဝ်ႈပီႈ။ သူဢမ်ႇႁူႉၼႆ။ ၶုၼ်ႁေႃၶမ်း ၸႂ်ႉႁႂ်ႈၵူၼ်းၽၢၼ် ၵူၼ်းၸပ်းတၢင်းပဵၼ် လႄႈ ၵူၼ်းထဝ်ႈ ၶၢႆႉဢွၵ်ႇၼွၵ်ႈမိူင်းၵပိလဝတ်ႉ။ ယွၼ်ႉသင်လႃႇ။ ယွၼ်ႉၸဝ်ႈၸၢႆးသိတ်ႉထၢတ်ႈၼၼ်ႉၼႃႇ။ တႃႇမၼ်းတေဢမ်ႇလႆႈႁၼ်တၢင်းၶီမွင် လႄႈ ယဵၼ်းပဵၼ်ၵူၼ်းၵေႃႉဢၼ်မေႃဢီးလူပိူၼ်ႈ မၼ်းတေဢမ်ႇၶႂ်ႈပဵၼ်မုၼီႇၼၼ်ႉၼႃႇ။ သင်ၸဝ်ႈၼၢင်းမႃႇယႃႇတိုၵ်ႉမီးယူႇ မၼ်းယွမ်းပၼ်ပဵၼ်လေႃႇၼႆ။ ႁၢမ်ႈတၢပ်ႈၶုၼ်ႁေႃၶမ်းလႄႈ ပေႃးၵူၼ်းမိူင်းပဵင်းပေႃးၸႂ်တႄႉ ၸၢင်ႈပဵၼ်ၶဵၼ်လူင်ဢိူဝ်ႈ။ တိုၼ်းတေပဵၼ်ၶဵၼ်လူင်တႄႉတႄႉဝႃႈ။ သူမႃးႁဵတ်းသင်လႃႇ ၵေႃးတမိ။ ၶႃႈၸဵပ်းၸႂ်တႄႉၶႃႈ။ သင်ၸဝ်ႈပီႈၼၢင်းမႃႇယႃႇတိုၵ်ႉမီးယူႇၼႆ ၸဝ်ႈႁဝ်းတေသူင်ႇသိမ်းမၼ်းယူႇႁႃႉ။ လွင်ႈသင်လႃႇ။ မၼ်းထုၵ်ႇမႅၼ်ႈယူႇၶႃႈႁႃႉ။ ယွၼ်ႉဢသိတ်ႉတမုၼိမႃးတၵ်းဝႆႉ ၸဝ်ႈႁဝ်းပေႃးလႆႈလိုပ်ႈၵူၼ်းတုၵ်ႉၶၶၢၼ်ၸႂ် ဢွၵ်ႇၼွၵ်ႈမိူင်းၵပ်ႉပိလဝတ်ႉ။ ႁဝ်းတေလႆႈၶၢမ်ႇတုၵ်းဝၼ်းမိူဝ်ႈၼႆႉ တွၼ်ႈတႃႇတၢင်းသိူဝ်းၼႂ်းဢၼႃႇၵၢတ်ႈ။ ဢၼႃႇၵၢတ်ႈၽႂ်ၶႃႈ။ ၸဝ်ႈၸၢႆးသိတ်ႉထၢတ်ႈ။ ပဵၼ်သင်ၼႅတ်ႈတႅပ်းတတ်းသဵၼ်ႈၸႂ်။ တိုၵ်ႉမီးၶၢဝ်းယၢမ်းယူႇ ၶႅၼ်းတေႃႈႁုပ်ႈသိမ်းၶိုၼ်းၶေႃႈပူင်သေၵမ်း။ ပေႃးဢမ်ႇၼၼ် ၵူၼ်းမိူင်းတေဢမ်ႇပဵင်းပေႃးၸႂ်။ ၸဝ်ႈႁဝ်းသမ်ႉတေလႆႈၽွၼ်းလီသင်လႃႇ။ ၵပိလဝတ်ႉတေလႆႈမီးၼေႃႇတႅၼ်းၶိူဝ်းၵေႃႉမႂ်ႇၼၼ်ႉယူႇၼႃႇ။ လႄႈမၼ်းတေလႆႈဢုပ်ႉပိူင်ႇမိူင်းဢိၼ်ႇတိယတင်းမူတ်း။ ဢမ်ႇမီးၶုၼ်ႁေႃၶမ်းပႃး လႆႈမီးတၢင်းသိူဝ်း ယူႇၼိူဝ်တၢင်းတုၵ်ႉၶၵူၼ်းမိူင်းလေႃႇ။ ၸဝ်ႈႁဝ်းတေႁဵတ်းႁႂ်ႈၶဝ်ၸၼ်ၸင်းၸဝ်ႈၸၢႆး။ မၼ်းပဵၼ်ပၵ်းပိူင်သၽႃႇဝ မၼ်းယႃႉဢမ်ႇလႆႈၶႃႈ။ ၸဝ်ႈႁဝ်းတေသိူင်ႇတၢင်းၶီငဝ်လႆႈၸိူင်ႉႁိုဝ်၊ တေသိူင်ႇတၢင်းတၢႆလႆႈၸိူင်ႉႁိုဝ်။ ဝႂ်မႆႉဢၼ်ႁူင်ႈလူင်းတီႈတူၼ်ႈၼၼ်ႉလူး ၸဝ်ႈႁဝ်းတေသိူင်ႇပႃးယူႇၶႃႈႁႃႉ။ မွၵ်ႇဢၼ်ႁဵဝ်ႇႁႅင်ႈၸိူဝ်းၼၼ်ႉလူး တေႁဵတ်းႁိုဝ်သိူင်ႇမၼ်းၶႃႈလႃႇ။ ၵေႃးတမိ၊ တၢင်းဝူၼ်ႉသူၼႆႉ ႁဵတ်းႁႂ်ႈၸႂ်ႁဝ်းဢူၼ်ႈဢွၼ်ႇ။ ယွၼ်ႉႁၵ်ႉလုၵ်ႈလႄႈ ႁဵတ်းႁႂ်ႈၸဝ်ႈႁဝ်းပဵၼ်ၵူၼ်းႁုၵ်ႉႁၢႆႉ။ ပေႃးၸဝ်ႈၸၢႆးၵေႃႉယႂ်ႇမႃးလႄႈ ႁူႉလွင်ႈၼႆႉပေႃးၼႆၸိုင် မၼ်းတေဢၢႆတူဝ်ၸႂ် ၼႂ်းတၢင်းႁဵတ်းပေႃႈမၼ်းဝၼ်းမိူဝ်ႈၼႆႉ။ ၵေႃးတမိ၊ ယႃႇလိုမ်းဝႃႈ ၵဝ်ပဵၼ်ပေႃႈမၼ်းၸၢႆး။ ၵဝ်ၵေႃႈမီးသုၼ်ႇလႆႈသုၼ်ႇပဵၼ်တီႈမၼ်းယူႇ။ ဢၼ်ၵဝ်ႁဵတ်းၵူႈလွင်ႈၼႆႉၵေႃႈ တႃႇဢၼႃႇၵၢတ်ႈမၼ်းလွၼ်ႉလွၼ်ႉ။ ၵဝ်တေဢမ်ႇယွမ်းႁႂ်ႈမၼ်းႁၼ်လွင်ႈတၢင်းၶီငဝ်မွင်ၸႂ် ဢၼ်တေၽႃႈပႅတ်ႈလွင်ႈတၢင်းလေႃးၵီႇ။ တေဢဝ်ၼႆႉၵႂႃႇၼႃႈ။ တေဢမ်ႇလႆႈမီးၵႃႈဢိုဝ်ႈၼႂ်းၵပိလဝတ်ႉ။ ၽႂ်တေဢမ်ႇလႆႈလဵင်ႉဝႆႉ။ ယႃႇပေလဵင်ႉဝႆႉ ယႃႇၶႃႈ ယႃႇဢဝ်ၶႃႈ ၵႂႃႇသေၵမ်းၶႃႈ။ ဢမ်ႇၶႂ်ႈၽၢတ်ႇၶူဝ်ၶႃႈ ၶႃႈဢမ်ႇၶႂ်ႈၽၢတ်ႇႁိူၼ်းၶႃႈ။ ယွမ်းၼွမ်းဢဝ် ယႃႇ မႃးလၢတ်ႈတႆးလၢတ်ႈၼႄႁႃႉၼႆႉ။ ယႃႇပေဢဝ်ၶူဝ်ၶႃႈ ၵႂႃႇသေၵမ်း။ ယႃႇပေႁႅမ်ၶႃႈ ယႃႇပေႁႅမ်ၶႃႈ။ ယႃႇပေႁႅမ်ၶႃႈ ယႃႇပေႁႅမ်ၶႃႈ ယႃႇပေႁႅမ်ၶႃႈ။ ဢဝ်တူဝ်မၼ်းၵႂႃႇၸွမ်းလႄႈ မၼ်းမေႃယူႇ ပေႃးဢမ်ႇမီးမႄႈထဝ်ႈၶဝ်။ မိူဝ်ႈၽုၵ်ႈၼႆႉ ပေႃးမၼ်းၸပ်းတၢင်းပဵၼ် သူတေဢဝ်မၼ်းၵႂႃႇပႃးႁႃႉၼႆႁႃႉ။ ယႃႇလိုမ်းဝႃႈ ႁဝ်းပဵၼ်ပေႃႈမၼ်းလႄႈ။ ၸိူင်ႉႁိုဝ်ႁဝ်းၵေႃႈ မီးသုၼ်ႇလႆႈသုၼ်ႇပဵၼ် ၼႂ်းတူဝ်မၼ်းယူႇ။ ၸဝ်ႈၼၢင်းႁဝ်းၶႃႈ ၼႆႉမၼ်းဢမ်ႇၸႂ်ႈတၢင်းႁဵတ်းၵူၼ်းယဝ်ႉၶႃႈ။ ပေႃးဢမ်ႇမီးလွင်ႈၸႂ်ဢီးလူၼိူဝ်ၵၼ်ၵေႃႈ တေႁဵတ်းႁိုဝ်ႁွင်ႉဝႃႈပဵၼ်ၵူၼ်းယဝ်ႉလႃႇ။ ႁဵတ်းၵႂႃႇၼႆႉ ၸဝ်ႈႁဝ်းသေၵမ်းလႃႈ။ တၢင်းတုၵ်ႉၶၶၢၼ်ၸႂ်ႁဝ်းၼႆႉ တေတူၵ်းထိုင်ၸဝ်ႈႁဝ်းယူႇဝၼ်းၼိုင်ႈ။ ၵူၼ်းၵေႃႉဢၼ်ႁဵတ်းႁႂ်ႈၸဝ်ႈႁဝ်း ပေႃးလႆႈလိုပ်ႈပႅတ်ႈၵူၼ်းတုၵ်ႉၶၶၢၼ်ၸႂ်ၸိူင်ႉႁဝ်းၼႆႉ ပေႃးဝၼ်းၼိုင်ႈမႃး မၼ်းတေပွႆႇပႅတ်ႈၸဝ်ႈႁဝ်းသေ ပၢႆႈပႅတ်ႈၸဝ်ႈႁဝ်းဢမ်ႇႁၢင်ႈယဝ်ႉ။ ၶႃႈယွၼ်းထၢမ်ၽြႃးၸဝ်ႈႁဝ်းဢိတ်းၼိုင်ႈၶႃႈလူး။ ၸဝ်ႈႁဝ်းတေယဵၼ်းလႆႈၵႃႈႁိုဝ်။ ၸဝ်ႈႁဝ်းတေပၼ်ႁႅင်းၵူၼ်းမိူၵ်ႈလိူင်ႇၸိူင်ႉၼႆမိူဝ်ႈလႂ်။ လၢတ်ႈလႄႈ။ ႁဵတ်းသင်ၸဝ်ႈႁဝ်းဢမ်ႇလၢတ်ႈလႃႇ။ ဢမ်ႇႁူႉႁႃႉဝႃႈ ႁဝ်းလႆႈၶၢမ်ႇတၢင်းတဵၵ်းတဵင်ၵႃႈႁိုဝ်။ ႁဝ်းတုၵ်ႉၶပေႃးပဵၼ်တၢၼ်ႇၼႆႉ ႁဵတ်းသင်ၼမ်ႉတႃၸဝ်ႈႁဝ်းဢမ်ႇတူၵ်းႁေယွတ်ႇၶႃႈလႃႇ။ လသိၵႃႇ လသိၵႃႇ မႃးတူၺ်းလူး။ ၼမ်ႉတႃသီႇထၢတ်ႈ လႆယူႇတိၵ်းတိၵ်းၼႆႉ။ ၸဝ်ႈၶႃႈ ဢမ်ႇမီးၵူၼ်းထဝ်ႈ လႄႈ ၵူၼ်းၽၢၼ် ဢမ်ႇၼၼ် ၵူၼ်းပဵၼ် ၼႂ်းမိူင်းၼႆႉထႅင်ႈယဝ်ႉၶႃႈ။ ၵိုတ်းထႅင်ႈၵေႃႉၼိုင်ႈ။ ၵိုတ်းၽႂ်လႃႇ။ ၸဝ်ႈၸၢႆးသီႇထၢတ်ႈ။ ပႅၵ်ႉသမ်ႉဝႃႈ လပ်းယူႇၵေႃႈ ၼမ်ႉတႃမၼ်းလႆဢွၵ်ႇယူႇတိၵ်းတိၵ်း။ ၵႂႃႇႁွင်ႉမေႃယႃလူင်မႃးၵမ်းလဵဝ်လူး။ ၼေႃႈတီႈၶႃႈ ၸဝ်ႈႁဝ်း။ လွင်ႈၶီငဝ်ၼႆႉ ဢမ်ႇၸႂ်ႈဝႃႈမီးတီႈတူဝ်ၵူၺ်း၊ တီႈၼႂ်းၸႂ်ၵေႃႈမီးဢေႃႈ။ တေႁဵတ်းႁိုဝ်တေႃႇသူႈတၢင်းၶီငဝ်ၼႂ်းၸႂ်။ ၸႂ်ၶုၼ်ႁေႃၶမ်းၼႆႉ လူဝ်ႇလႆႈၵႅၼ်ႇၶႅင်ၵူၺ်း၊ တိုၼ်းဢမ်ႇလူဝ်ႇလႆႈၶီငဝ်။